တပ်ႉသိုၵ်းလုၵ်ႉၽိုၼ်ႉ PDF ၶဝ် ႁူမ်ႈၵၼ်လၢႆလၢႆမူႇလၢႆလၢႆၸုမ်းသေ မီးလွင်ႈတူင်ႉၼိုင်ၵၢၼ်သိုၵ်းယဝ်ႉၶႃႈ။ ၼႂ်းဝဵင်းၵေႃႈၼႆ ၶဝ်ႈၸွပ်ႇသွၵ်ႈၵူႈဝၼ်းၶႃႈဢေႃႈ ဝႃႈၼင်ႇၼႆ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်း ဝဵင်းမိူင်းၵုတ်ႈၵေႃႉၼိုင်ႈ လႆႈလၢတ်ႈၼႄဝႃႈ ယၢမ်းတေႃႈလဵဝ်ၼႆႉၼႆ ပဵၼ်လွင်ႈတုၵ်ႉၶယၢပ်ႇၽိုတ်ႇ ၶွင်ၵူၼ်းဝဵင်းမိူင်းၵုတ်ႈႁဝ်းထႅင်ႈၵမ်းၼိုင်ႈယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈၼႆ ၶႂ်ႈတင်းတပ်ႉသိုၵ်းမၢၼ်ႈၶဝ် ၶဝ်ၵုမ်းၵမ်လႆႈတီႈၸႄႈဝဵင်းမိူင်းၵုတ်ႈၼႆႉဝႆးဝႆး ၵွပ်ႈပိူဝ်ႈဝႃႈ ဢမ်ႇၶၢမ်ႇလႆႈတၢင်းယူႇယၢပ်ႇၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈတေယူႇၼႆၵေႃႈ ၵူဝ်ပဵၼ်ပၢင်တိုၵ်း လိူဝ်သေၼၼ်ႉ ၵူဝ်လႆႈဢဝ်တင်းတပ်ႉသိုၵ်းမၢၼ်ႈၶဝ် ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇၸွမ်း ၸဵမ်ၸိူဝ်းၼႆႉၵေႃႈ လႆႈၵူဝ်။ ထႅင်ႈလွင်ႈၼိုင်ႈတၢင်းၼိုင်ႈၼႆၵေႃႈ လႆႈၵူဝ်တင်းတပ်ႉသိုၵ်း PDF ၶဝ်ၵဵပ်းသိုၵ်းၼႆလႄႈ ၸင်ႇဝႃႈ ၵူၼ်းမိူင်းဝဵင်းမိူင်းၵုတ်ႈၼႆႉ ၶႂ်ႈတပ်ႉသိုၵ်းမၢၼ်ႈၶဝ် ၶဝ်ႈၵုမ်းၵမ်ၶိုၼ်းဝဵင်းမိူင်းၵုတ်ႈဝႆးဝႆးၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၵူၼ်းမိူင်းဝဵင်းမိူင်းၵုတ်ႈ ဢွၼ်ၵၼ်ပၢႆႈဢွၵ်ႇဝဵင်းၼမ်ၼႃႇလႄႈၼႆ ႁဵတ်းႁႂ်ႈၵႃႈၵႃး လုၵ်ႉဢွၵ်ႇတီႈဝဵင်းမိူင်းၵုတ်ႈ လူင်းၸူးဝဵင်းလိူဝ်ႇၼၼ်ႉ မီးလွင်ႈသုင်ၶိုၼ်ႈႁႅင်း ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ၶႃႈၶိုၼ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸွမ်သိုၵ်းထုၼ်းမျၢတ်ႉၼၢႆႇ ၽူႈဢွၼ်ႁူဝ်တပ်ႉသိုၵ်း AA လၢတ်ႈဝႃႈ တွၼ်ႈတႃႇတေ မိူၼ်ၼင်ႇၵၢင်ၸႂ်ပေႃႈမႄႈၵူၼ်းမိူင်းၼႆၼၼ်ႉ တပ်ႉသိုၵ်း AA ၶဝ်တေသိုပ်ႇၶဝ်ႈပၢင်တိုၵ်း ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 9 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တင်းတပ်ႉသိုၵ်းယၶႅင်ႇ AA ၶဝ် ႁဵတ်းပၢင်ပၼ်သၽေႃးတြႃး တီႈတပ်ႉသိုၵ်း တီႈလုၵ်ႈသိုၵ်းၶဝ်ၼၼ်ႉလႄႈ ၼႂ်းၼၼ်ႉၶႃႈၼႃႇ မီးႁူဝ်ပဝ်ႈတပ်ႉသိုၵ်း AA ၶႃႈၼႃႇ ၸွမ်သိုၵ်းထုၼ်းမျၢတ်ႉၼၢႆႇၶႃႈၼေႃႈ လႆႈၶဝ်ႈႁူမ်ႈၸွမ်းပၢင်ပၼ်သၽေႃးတြႃး ၼင်ႇၼၼ်လႄႈၼႆ ဢၼ်ၼၼ်ႉၶႃႈ ၸွမ်သိုၵ်းထုၼ်းမျၢတ်ႉၼၢႆႇ လႆႈလၢတ်ႈၼႄပႃးဝႃႈ ယၢမ်းတေႃႈလဵဝ်ၼႆႉၼႆ ၵၢၼ်မိူင်းၶွင်တပ်ႉသိုၵ်း AA ဢၼ်ႁဵတ်းသၢင်ႈမႃးၼႆႉ ဢွင်ႇမၢၼ်ၵႂႃႇတႃႇ 70% ယဝ်ႉ လိူဝ်ထႅင်ႈ 30% ၼၼ်ႉၼႆၵေႃႈ ၼင်ႇႁိုဝ်ပေႃႈမႄႈၵူၼ်းမိူင်းၸၢဝ်းယၶႅင်ႇလႄႈ ၸၢဝ်းဢၼ်ယူႇသဝ်းၼႂ်းမိူင်းယၶႅင်ႇ ပေႃးတေမီးသုၼ်ႇလႆႈသုၼ်ႇပဵၼ်လႄႈ ၼင်ႇႁိုဝ်ပေႃးတေ မိူၼ်ၼင်ႇဢထၢင်ႇၵၢင်ၸႂ်ၼႆၼႆႉ တင်းတပ်ႉသိုၵ်းယၶႅင်ႇၶဝ် တေၶိုၼ်းမႄးသိုပ်ႇတိုၵ်းတေႃးသိုၵ်းမၢၼ်ႈၶဝ် တေၶိုၼ်းမႄးသိုပ်ႇလိုပ်ႈတိုၵ်း တေၶိုၼ်းမႄးသိုပ်ႇလိုပ်ႈတိုၵ်းတပ်ႉသိုၵ်းမၢၼ်ႈၶဝ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၶႃႈၼႃႇ တပ်ႉသိုၵ်းယၶႅင်ႇၶဝ် တိုၵ်းသိမ်းဢဝ်လႆႈၼႂ်းမိူင်းယၶႅင်ႇ လိူဝ်ထႅင်ႈသၢမ်ဝဵင်းၵူၺ်းယဝ်ႉၶႃႈၼႃႇ။ ဢၼ်တပ်ႉသိုၵ်းယၶႅင်ႇၶဝ် ပႆႇတိုၵ်းလႆႈၼႆႉ လိူဝ်ထႅင်ႈဝဵင်းလူင်သၢမ်ဝဵင်းၵူၺ်းယဝ်ႉၶႃႈ။ လႄႈ တွၼ်ႈတႃႇတေတိုၵ်းယိုတ်းသိမ်းၵုမ်းၵမ်လႆႈၼၼ်ႉၼႆၵေႃႈ ၶဝ်ၵေႃႈတင်းတိုၵ်ႉၶတ်းၸႂ်ယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉၶႃႈၼႃႇ ပႅၵ်ႉသမ်ႉဝႃႈ တပ်ႉသိုၵ်းယၶႅင်ႇ AA ၶဝ် ၶတ်းၸႂ်ၶတ်းၶေႃး တိုၵ်းသိမ်းၵုမ်းၵမ် ၼႂ်းပိုၼ်ႉတီႈမိူင်းယၶႅင်ႇ လၢႆပိုၼ်ႉတီႈၼႆသေတႃႉ ၵူၺ်းၵႃႈဝႃႈ သမ်ႉမီးလွင်ႈယၢပ်ႇၽိုတ်ႇမၢင်လွင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းမၢၼ်ႈၶဝ်ၵေႃႈ ယင်းတိုၵ်ႉႁၢင်ႈႁႅၼ်းသေ ႁပ်ႉတိုၵ်းယူႇၼၼ်ႉၶႃႈၼႃႇၼေႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈၼႆ တပ်ႉသိုၵ်းမၢၼ်ႈၶဝ် တိုၵ်ႉႁႅၼ်းသိုၵ်း လုၵ်ႉဢဝ်တၢင်းတိူင်းဢေႇယႃႇဝတီႇသေ ထူဝ်းသိုၵ်းၶဝ်ႈၼႂ်းမိူင်းယၶႅင်ႇၵေႃႈ တင်းၼမ်တင်းလၢႆယူႇၶႃႈဢေႃႈ။ ၵူၺ်းၵႃႈဝႃႈ တပ်ႉသိုၵ်းယၶႅင်ႇ AA ၶဝ်ၵေႃႈ ႁပ်ႉတိုၵ်းဝႆႉလႆႈၼႆလႄႈ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ ဢမ်ႇပႆႇမီးၼမ်ႉၵတ်ႉ တွၼ်ႈတႃႇတေၶဝ်ႈၵႂႃႇၼႂ်းမိူင်းယၶႅင်ႇၶိုၼ်းၶႃႈၼႃႇ။ လိူဝ်သေၼၼ်ႉၶႃႈၼေႃႈ ၼႂ်းမိူင်းယၶႅင်ႇၼႆႉ ယင်းတိုၵ်ႉမီးပႃးထႅင်ႈ တပ်ႉလုၵ်ႉၽိုၼ်ႉၶႃႈ တပ်ႉယၶႅင်ႇၶဝ်ဝႆႉၼင်ႇၵဝ်ႇၶႃႈ။ မီးၸိုဝ်ႈဝႃႈ ပႃႇတီႇပူတ်းပွႆႇမိူင်းယၶႅင်ႇ ဢၼ်ၼႆႉၵေႃႈၼႆ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်တင်း တပ်ႉသိုၵ်းယၶႅင်ႇ AA ဝႆႉမၢင်ပိုၼ်ႉတီႈယူႇၶႃႈဢေႃႈ။ လႄႈ ယၢမ်းတေႃႈလဵဝ်ၼႆႉၶႃႈၼႃႇ တပ်ႉသိုၵ်းယၶႅင်ႇ AA ၶဝ်ၼႆႉ ယၢမ်းတေႃႈလဵဝ် ယိုတ်းသိမ်းၵုမ်းၵမ်လႆႈဝဵင်းတႃႇ 14 ဝဵင်းယဝ်ႉၶႃႈ။ ၼႂ်းၼၼ်ႉၵေႃႈ ၼႆတေပႃးတင်းဝဵင်းပလႅတ်ႉဝႃႉ ဢၼ်မီးၼႂ်းမိူင်းၶျၢင်း။ ယၢမ်းတေႃႈလဵဝ်ၼႆႉ တၢင်းၽၢႆႇဢုပ်ႉပိူင်ႇ တပ်ႉသိုၵ်း AA ၶဝ် ၸၼ်ၶဝ်ႈဝႃႈပဵၼ်ၼႂ်းမိူင်းယၶႅင်ႇၵႂႃႇယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းမိူင်းယၶႅင်ႇၼႆႉ ဢၼ်တပ်ႉသိုၵ်းမၢၼ်ႈၶဝ် ယင်းတိုၵ်ႉၵုမ်းၵမ်ဝႆႉယူႇၵေႃႈ တိုၵ်ႉၵိုတ်းထႅင်ႈတီႈဝဵင်းၵျွၵ်ႉၵျူႇ ဝဵင်းသိတ်ႉတူၺ်ႇ လႄႈ ဝဵင်းမၢၼ်ႈဢွင်ႇ ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉတႄႉၼႆ တၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ ယင်းတိုၵ်ႉၵုမ်းၵမ်ယူႇ။ လိူဝ်သေၼၼ်ႉၼႆ တၢင်းတပ်ႉသိုၵ်းယၶႅင်ႇ AA ၶဝ်ၵေႃႈ ၶတ်းၸႂ်ၶတ်းၶေႃး တွၼ်ႈတႃႇတေထူဝ်းသိုၵ်းၶဝ်ႈၵႂႃႇယူႇသေတႃႉ ၵူၺ်းဝႃႈ တပ်ႉသိုၵ်းမၢၼ်ႈၶဝ်ၵေႃႈ ႁပ်ႉတိုၵ်းလႆႈလီလီငၢမ်းငၢမ်းၼၼ်ႉလႄႈ တင်းသွင်ၽၢႆႇၵေႃႈ ယင်းတိုၵ်ႉလႆႈပဵၼ်ပၢင်တိုၵ်းၵၼ်ဝႆႉ ႁၢဝ်ႈႁႅင်းယူႇၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 7 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉၵေႃႈၼႆ ယွၼ်ႉဝႃႈတူၵ်းမႅၼ်ႈပဵၼ်ဝၼ်းၵိူတ်ႇ ၶွပ်ႈၶူပ်ႇ 47 ပီ ထုၼ်းမျၢတ်ႉၼၢႆႇၼႆလႄႈ ၼၼ်ႉၼၼ်ႉၶႃႈၼႃႇ ၸုမ်းလုၵ်ႉၽိုၼ်ႉၶဝ် လၢႆလၢႆမူႇလၢႆလၢႆၸုမ်းၵေႃႈ ၶဝ်ႈႁူမ်ႈပႃးၼႆၶႃႈဢေႃႈ။ မုၵ်ႉၸုမ်းဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈသေ ယဝ်ႉၵေႃႈ ဢၼ်ၶဝ်ၶဝ်ႈႁူမ်ႈပၢင်ပွႆးဝၼ်းၵိူတ်ႇ ၸွမ်သိုၵ်းထုၼ်းမျၢတ်ႉၼၢႆႇၼႆၶႃႈၼႃႇ တေပဵၼ်မိူၼ်ၸိူင်ႉၼင်ႇ မုၵ်ႉၸုမ်းပူၵ်းပွင်ၸိူဝ်ႉၸၢတ်ႈဢႃႇရၵ်ႉၶ တပ်ႉၵႅတ်ႇၶႄပိုၼ်ႉတီႈယေႃး YDF ယဝ်ႉၵေႃႈ ပမႃႇဢႃႇမီႇ မုၵ်ႉၸုမ်းလေႃႇပိၼ်ႇႁူႉမီႇသၢႆး မုၵ်ႉၸုမ်းၸိူဝ်ႉၸၢတ်ႈၵုၼ်ယိတ်ႉဝႃႉ ၸဵမ်ၸိူဝ်းၼႆႉၶႃႈၼႃႇ ဢၼ်လႆႈၶဝ်ႈ ယဝ်ႉၵေႃႈ ႁူမ်ႈထိုင်ပႃး ပေႃႈမႄႈၵူၼ်းမိူင်း လႄႈ တပ်ႉသိုၵ်းယၶႅင်ႇၶဝ် တင်းၼမ်တင်းလၢႆၼႆႉၵေႃႈ လႆႈၶဝ်ႈႁူမ်ႈပၼ်ၽွၼ်း ယဝ်ႉၵေႃႈ ယွၼ်းသူးပၼ်ႁႂ်ႈၸွမ်သိုၵ်းထုၼ်းမျၢတ်ႉၼၢႆႇၶႃႈၼႃႇ မီးလွင်ႈယူႇလီၵိၼ်ဝၢၼ် လႄႈ ဢွၼ်ႁူဝ်တပ်ႉသိုၵ်းယၶႅင်ႇၶဝ်ၵႂႃႇ ထႅင်ႈပီယၢဝ်းၶၢဝ်းႁိုင်ၼႆၶႃႈဢေႃႈ။ ဝၢႆးသေၼၼ်ႉၼႆၵေႃႈ ၸွမ်သိုၵ်းထုၼ်းမျၢတ်ႉၼၢႆႇ လႆႈၶိုၼ်းမႄးယွၼ်းသူးပၼ် တၢမ်တီႈၽူႈတီႈၶဝ်ႈႁူမ်ႈပၢင်ပွႆးၼၼ်ႉၼႆ ႁႂ်ႈၵတ်းယဵၼ်သိူဝ်းသႃႇမိူၼ်ၵၼ်ၼႆၶႃႈဢေႃႈ။ ၽူႈဢွၼ်ႁူဝ်တပ်ႉသိုၵ်းယၶႅင်ႇၶဝ်ၼႆႉၶႃႈၼႃႇ တၢင်းယၢမ်းတေႃႈလဵဝ်ၼႆႉၼႆ မီးယူႇဢႃႇယု 47 ယဝ်ႉၶႃႈ။ ၵူၺ်းၵႃႈ တိုၵ်ႉယိုတ်းသိမ်းၵုမ်းၵမ်လႆႈ ၼႂ်းမိူင်းယၶႅင်ႇၼႆႉၼႃႇ ႁူမ်ႈထိုင်ပႃးၼႂ်းမိူင်းၶျၢင်းၵေႃႈ ယၢမ်းတေႃႈလဵဝ် ၶဝ်ယိုတ်းသိမ်းၵုမ်းၵမ်ဝႆႉလႆႈ 14 ဝဵင်းယဝ်ႉၶႃႈဢေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၼမ်ႉၵတ်ႉၽူႈဢွၼ်ႁူဝ်တပ်ႉသိုၵ်းယၶႅင်ႇၶဝ်တႄႉတႄႉၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၸွမ်သိုၵ်းထုၼ်းမျၢတ်ႉၼၢႆႇ ၽူႈဢွၼ်ႁူဝ်တပ်ႉသိုၵ်း AA လၢတ်ႈဝႃႈ တွၼ်ႈတႃႇတေမိူၼ်ၼင်ႇၵၢင်ၸႂ် တၢင်းမုင်ႈမွင်း ပေႃႈမႄႈၵူၼ်းမိူင်းၼၼ်ႉၼႆ တေသိုပ်ႇၶဝ်ႈပၢင်တိုၵ်းတေႃႇတပ်ႉသိုၵ်းမၢၼ်ႈၶဝ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမႃးထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ ပိုၼ်ႉတီႈ PDF ၼႂ်းၸႄႈဝဵင်းမတ်ႉတယႃႇ တိူင်းဝဵင်းလိူဝ်ႇၼၼ်ႉ ဝႃႈၼင်ႇၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈၼႆ တေမႃးၽႄပဵၼ်ႁႃႈၶေႃႈၶႃႈဢေႃႈ။ ၶႃႈတေမႃးလူဢၢၼ်ႇၼႄပၼ်ပီႈၼွင်ႉၶဝ် ပေႃးလႆႈႁပ်ႉႁူႉၵၼ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈ လွင်ႈတၢင်းၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႆႉၼႆ တီႈၼႂ်းပိူင်ၵၢၼ်တပ်ႉ တပ်ႉသိုၵ်းၸိုင်ႈတႆးႁဝ်းၵေႃႈ တီႈႁူဝ်ၶေႃႈ ပုၼ်ႈၽွၼ်းႁဵတ်းဢွၵ်ႇၵုၼ်ႇၶူဝ်းၶွင် တမ်းဝၢင်းဝႆႉဝႃႈ မိူဝ်ႈတပ်ႉႁဝ်းတူဝ်ႈတၼ်းဝႆႉၼၼ်ႉယဝ်ႉၼႆ တေလႆႈမီးၽႅၼ်ၵၢၼ် ၸွႆႈထႅမ်ပေႃႈမႄႈၵူၼ်းမိူင်းၼႆသေ တီႈၶေႃႈတႅပ်းတတ်း ပၢင်ၵုမ်ၵေႃႇမတီႇငဝ်ႈငုၼ်းၸေးၸုမ်ႇ ၵဵဝ်ႇၵၢၼ်တပ်ႉ ႁူဝ်ၶေႃႈမၢႆ 13 ၵေႃႈ တႅပ်းတတ်းတမ်းဝၢင်းဝႆႉဝႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် တေလႆႈဝႆႉၼမ်ႉၼၵ်း ၶဝ်ႈပႃးဢွၼ်ႁူဝ် ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႆမႃး ၸႅင်ႈၸႅင်ႈလႅင်းလႅင်းယူႇယဝ်ႉ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ၵူၺ်းၵႃႈဝႃႈ ၵူႈတပ်ႉၵူႈႁွင်ႈၵၢၼ် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လၢႆးငၢၼ်းၶိုၼ်ႈ လွင်ႈလႆႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼၼ်ႉၼႆ တိုၵ်ႉလႆႈႁၼ်ပႆႇၽဵင်ႇယွၼ်ႈၵၼ်လီလႄႈ ၼင်ႇႁိုဝ် တေၸၢင်ႈတိူဝ်းလိူဝ် ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ႁႂ်ႈၽဵင်ႇယွၼ်ႈၵၼ်ၵႂႃႇၵူႈတီႈလီငၢမ်းၼၼ်ႉၼႆ ၸင်ႇလႆႈထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇ ဢၼ်ၼႆႉမႃးယူႇယဝ်ႉ။ ၶေႃႈထီႉသၢမ် တႄႇဢဝ်ဝၼ်းဢၼ်ဢွၵ်ႇၶေႃႈပိုၼ်ၽၢဝ်ႇၼႆႉၵႂႃႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေလႆႈၶဝ်ႈပႃးဢွၼ်ႁူဝ် တီႈၵဵဝ်ႇၶွင်ႈ ႁွင်ႈၵၢၼ်တပ်ႉၽႂ်မၼ်းသေ တေလႆႈၶတ်းၸႂ် ႁိမ်ၶၢဝ်းယၢမ်း ႁိမ်တိုဝ်ႉတၢင်း လိူဝ်သေၼၼ်ႉ သိုပ်ႇၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇၼႆယူႇယဝ်ႉ။ ၶေႃႈထီႉသီႇ လွင်ႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႆႉၼႆ ၸွမ်းၼင်ႇပိူင်လၢႆးငၢၼ်းၼႃႈၵၢၼ်မီး တေလႆႈသိုပ်ႇလၢႆးငၢၼ်းၶိုၼ်ႈ တီႈၵဵဝ်ႇၶွင်ႈၽႂ်မၼ်း လွင်ႈႁဵတ်းသၢင်ႈၵၢၼ်ငၢၼ်းလႄႈ လွင်ႈလၢႆးငၢၼ်းၼႃႈၵၢၼ် ႁႂ်ႈတိူဝ်းလိူဝ် ႁႂ်ႈၽဵင်ႇပဵင်း ႁႂ်ႈၽဵင်ႇယွၼ်ႈၵၼ်ၵႂႃႇၼၼ်ႉၼႆ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေလႆႈၵုမ်းၵမ်ဢွၼ်ႁူဝ် ၸတ်းၵၢၼ်ၼႃႈၵၢၼ်လႄႈ တေလႆႈၶဝ်ႈပႃးဢွၼ်ႁူဝ် ပွင်သၢင်ႈၵၢၼ်ငၢၼ်း ၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇၼႆယူႇယဝ်ႉ။ ၶေႃႈထီႉႁႃႈ ၸိူဝ်းႁွင်ႈၵၢၼ်တပ်ႉ ဢၼ်တိူဝ်းလိူဝ်ၶတ်းၸႂ် ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းသေ မေႃၶတ်းၸႂ်တၢင်ႇလၢႆးငၢၼ်းၼႃႈၵၢၼ်ၶိုၼ်ႈၼၼ်ႉၼႆ ႁႂ်ႈၸၢင်ႈမၢႆတွင်းယွင်ႈယေႃးဢဝ်ၵုင်ႇမုၼ် လွင်ႈၶတ်းၸႂ်ၼႃႈၵၢၼ်ၵႂႃႇလႆႈၼႆၼၼ်ႉ တေလႆႈတၢင်ႇသၢႆမၢႆ လၢႆးငၢၼ်းၶိုၼ်ႈၵဵဝ်ႇၶွင်ႈ ၸၼ်ႉၵၢၼ်ၽႂ်မၼ်းၵႂႃႇသေဢမ်ႇၵႃး ၸိူဝ်းပဵၼ်ႁွင်ႈၵၢၼ်လႄႈတပ်ႉ ဢၼ်တေႁိမ်ၶၢဝ်းယၢမ်းပွင်ပဵၼ်လႆႈယူႇသေ ဢမ်ႇမေႃၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ဢမ်ႇမေႃလၢႆးငၢၼ်းၼႃႈၵၢၼ်ၶိုၼ်ႈၼၼ်ႉၵေႃႈ ႁႂ်ႈၸၢင်ႈမၢႆတွင်းဢဝ်လွင်ႈၵၢၼ်ပၼ်တၢင်းၽိတ်းၵႂႃႇလႆႈၼၼ်ႉၼႆ တေလႆႈတၢင်ႇသၢႆမၢႆလၢႆးငၢၼ်းၶိုၼ်ႈ ၵဵဝ်ႇၶွင်ႈၸၼ်ႉၵၢၼ်ၽႂ်မၼ်းၼႆယူႇယဝ်ႉ။ ဢေႃႈၶႃႈ ၶေႃႈပူင်ပိုၼ်ၽၢဝ်ႇၵေႃႈမီးၼင်ႇၼႆၶႃႈဢေႃႈ။ ၼၼ်ႉ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၶႃႈၼႃႇ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၶွမ်ႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈလူင်းလၢႆးမိုဝ်းဝႆႉ ၼႂ်းၽိုၼ်လိၵ်ႈၼၼ်ႉၶႃႈဢေႃႈ။ ၽိုၼ်မိူၼ် ၼိုင်ႈ ပိူင်ပိုၼ်ၽၢဝ်ႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး။ သွင် ႁွင်ႈလုမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈၼႃႇ ဢၼ်ၵဵဝ်ႇၵပ်းလူၺ်ႈလွင်ႈဢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်လႆႈပိုၼ်ၽၢဝ်ႇမႃး ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၼႃႈၵၢၼ်တွၼ်ႈတႃႇတေၸွႆႈထႅမ်ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉၶႃႈၼႃႇ။ ပဵၼ်လွင်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ တင်းတပ်ႉသိုၵ်းၶဝ် ႁႂ်ႈမီးလွင်ႈၸမ်ၸႂ်ၵၼ်ၶိုၼ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တၢင်းၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈၼႆ ၵႆႉမီးလွင်ႈၵၢၼ်ၸွႆႈထႅမ်ပေႃႈမႄႈၵူၼ်းမိူင်း ဢမ်ႇဝႃႈပၢတ်ႇၶဝ်ႈ ဢဝ်ၶဝ်ႈၵၢပ်ႇ ဢဝ်ၸဵမ်ဝႃႈၸွႆႈထႅမ်ၵၢၼ်ၼႃႈဝၢၼ်ႈတႃသူၼ် ၸဵမ်ၸိူဝ်းၼႆႉၵေႃႈၼႆ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈၼႆ ၵႆႉၸွႆႈထႅမ်ပေႃႈမႄႈၵူၼ်းမိူင်း မိူၼ်ၵၼ်ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပိုၼ်ၽၢဝ်ႇႁႂ်ႈလုၵ်ႈတပ်ႉၸွႆႈထႅမ်ပေႃႈမႄႈၵူၼ်းမိူင်း ဢၼ်ဝႃႈၼၼ်ႉၶႃႈဢေႃႈ။ ႁူဝ်ၶေႃႈၶၢဝ်ႇၵမ်းလိုၼ်းသုတ်းၼႆႉသမ်ႉ တေပဵၼ်လွင်ႈဢၼ်ဝႃႈ ၵႃးတေႃႉတၢင်ႇယႃႈမဝ်းၵမ် ပိၼ်ႈၼႆလႄႈ တီႉၺွပ်းလႆႈယႃႈမဝ်းၵမ် ယႃႈၽိၼ်ႇၽိူၵ်ႇ 200 ၵီႇလူဝ်ႇၵရမ်ႇ ဢၼ်ဝႃႈၼၼ်ႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 7 ဝၼ်း လိူၼ်ထီႉ 11 ပီ 2025 ၼၼ်ႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 7 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ယၢမ်းၵၢင်ၼႂ်ၸဝ်ႉ တီႈၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇၼၼ်ႉၼႆ မီးလူတ်ႉၵႃးလမ်းၼိုင်ႈ ႁေႃႈလႅၼ်ႈပၢႆႈၸဝ်ႈၼႃႈတီႈၶဝ်ၼႆသေ ယဝ်ႉၵေႃႈ ၸႂ်ႉတၢင်းဝႆးႁႅင်းၼႃႇၼႆလႄႈ လႆႈပိၼ်ႈၶွမ်ႈၵႂႃႇသေ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် ၸင်ႇၵႂႃႇၵူတ်ႇထတ်းတူၺ်းၶႃႈၼႃႇ။ ၼႂ်းလူတ်ႉၼၼ်ႉၼႆ မီးယႃႈဢၢႆႉ တၢင်ႇမႃးယႃႈဢၢႆႉ ႁူမ်ႈၵၼ်တင်းမူတ်းၼႆႉၼႆ တေမီးယူႇ 200 ၵီႇလူဝ်ႇၼႆၶႃႈဢေႃႈ။ 200 ၵီႇလူဝ်ႇၵရမ်ႇၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၼႃႈၶၢဝ်ႇထႆးၸူဝ်းထူဝ်းၶႃႈ လႆႈတႅမ်ႈတၢင်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 7 ဝၼ်း လိူၼ်ထီႉ 11 ၼၼ်ႉၼႆ ၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈၼႃႇ 12 မူင်းပၢႆ 20 မိၼိတ်ႉၼၼ်ႉၼႆ ၵၢင်ၼႂ်ၸဝ်ႉၸဝ်ႉၶႃႈၼႃႇ တိုၵ်ႉတိုၵ်ႉပူၼ်ႉတဵင်ႈၶိုၼ်းမႃးၼၼ်ႉၵူၺ်းၶႃႈၼႃႇ။ ၸဝ်ႈၼႃႈတီႈၽၢႆႇတပ်ႉပႂ်ႉလႅၼ်လိၼ် မၢႆ 327 ၶဝ် လႆႈၶၢဝ်ႇသၢႆလပ်ႉသူင်ႇမႃးဝႃႈ တေမီးၵႃးတၢင်ႇယႃႈမဝ်းၵမ် လတ်းၽၢၼ်ႇၼႂ်းပိုၼ်ႉတီႈၼႆလႄႈ ၸဝ်ႈၼႃႈတီႈၶဝ် ၸင်ႇလႆႈပႂ်ႉၸႅတ်ႈထၢမ်တူၺ်းၼၼ်ႉၶႃႈၼႃႇ။ မိူဝ်ႈၽွင်းယၢမ်းဢၼ်ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် ပႂ်ႉၵူတ်ႇလၢၼ်ႇယူႇၼၼ်ႉၶႃႈၼႃႇ လႆႈႁၼ်ၵႃးႁၢႆႉလႅတ်ႉလမ်းၼိုင်ႈ ႁေႃႈၶဝ်ႈမႃးၼႂ်းၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇၼၼ်ႉသေၼႆ ၸဝ်ႈၼႃႈတီႈၶဝ်ၵေႃႈ ၸင်ႇလႆႈႁႄႉၵိုတ်း ၵူၺ်းၵႃႈ ၵႃးလမ်းၼႆႉ ဢမ်ႇၵိုတ်းၼႆလႄႈ သမ်ႉပႆယဵပ်ႇလီပၢင် ႁႂ်ႈၵႂႃႇဝႆးဝႆးထႅင်ႈၵွၼ်ႇၶႃႈဢေႃႈ။ ဝၢႆးသေၼၼ်ႉၵေႃႈၼႆ သမ်ႉပႆဢဝ်ၵွင်ႈယိုဝ်းပႃး ၸဝ်ႈၼႃႈတီႈ မိူင်းၸိုင်ႈထႆးၶဝ်ထႅင်ႈၵွၼ်ႇၶႃႈၼႃႇ။ ဝၢႆးသေပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈၼႃႈတီႈထႆးၶဝ်ၼႆၵေႃႈ လႆႈၶိုၼ်းဢဝ်ၵွင်ႈယိုဝ်းတွပ်ႇၶိုၼ်းၶႃႈၼေႃႈ။ ႁဵတ်းႁႂ်ႈမၢၵ်ႇၵွင်ႈၼႆႉ တေတုမ်ႉတိူဝ်ႉမၢၵ်ႇလေႃႉမၼ်းၶႃႈယူႇၼေႃႈ။ ယဝ်ႉၵေႃႈ ၸဝ်ႈၵႃးဢၼ်ၵူၼ်းႁေႃႈၵႃးၼႆႉၵေႃႈ တေတူၵ်းၸႂ်သေၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈလူတ်ႉၵႃးပိၼ်ႈၶႃႈၼႃႇ။ ဝၢႆးသေလူတ်ႉၵႃးပိၼ်ႈယဝ်ႉၼၼ်ႉၼႆၵေႃႈ ၸဝ်ႈၼႃႈတီႈၶဝ် ၶဝ်ႈၵႂႃႇၵူတ်ႇထတ်းတူၺ်းၶႃႈၼႃႇ လႆႈႁူႉဝႃႈ ၵႃးလမ်းၼႆႉ တၢင်ႇမႃးယႃႈမဝ်းၵမ် ယႃႈဢၢႆႉသ် 200 ၵီႇလူဝ်ႇၵရမ်ႇၶႃႈၼႃႇ။ ယဝ်ႉၵေႃႈ ၵူၼ်းၼိူဝ်ၵႃးၼၼ်ႉၵေႃႈ တေမီးသွင်ၵေႃႉၶႃႈ ဢၼ်လႅၼ်ႈပၢႆႈၶႃႈၼေႃႈ။ တွၼ်ႈတႃႇၵေႃႉၼိုင်ႈတႄႉၼႆ လႆႈတုမ်ႉတိူဝ်ႉမၢတ်ႇၸဵပ်းဝႆႉၶႃႈဢေႃႈ။ ၵွပ်ႈဝႃႈ လူတ်ႉၵႃးပိၼ်ႈၼႆလႄႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းပႃးၼၼ်ႉၶႃႈၼႃႇ။ ၽူႈဢၼ်လၵ်ႉပၢႆႈၼၼ်ႉၵေႃႈၼႆ ၸဝ်ႈၼႃႈတီႈၶဝ် ၶိုၼ်းတီႉၺွပ်းလႆႈၵေႃႉၼိုင်ႈၶႃႈ။ ထႅင်ႈၵေႃႉၼိုင်ႈတႄႉၼႆ ဢၼ်ပဵၼ်ၵူၼ်းႁေႃႈၵႃးၼၼ်ႉ ယၢမ်းတေႃႈလဵဝ် တိုၵ်ႉပၢႆႈလွတ်ႈဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ယူႇတီႈၸဝ်ႈၼႃႈတီႈပလိၵ်ႈႁၢၼ်မိူင်းၸိုင်ႈထႆးၶဝ်ၼႆၵေႃႈ တေပၼ်တူဝ်တၢမ်ႇၵႂႃႇၸွမ်းၼင်ႇပၵ်းပိူင်ၸိုင်ႈမိူင်းမီးၼၼ်ႉၼႆသေ ယဝ်ႉၵေႃႈ တေၶိုၼ်းမီးသိုပ်ႇၸွပ်ႇႁႃတူၺ်း သၢႆဢၼ်မႃးၼႆၶႃႈၼႃႇ လုၵ်ႉတၢင်းလႂ်မႃး ယဝ်ႉၵေႃႈ ယႃႈမဝ်းၵမ်ၼႆႉ တေၵႂႃႇတၢင်းလႂ်ၼႆၵေႃႈ ၸဝ်ႈၼႃႈတီႈပလိၵ်ႈႁၢၼ်မိူင်းၸိုင်ႈထႆးၶဝ် တေႁူမ်ႈမိုဝ်းၵၼ် လၢႆႁွင်ႈၵၢၼ်သေ ယဝ်ႉၵေႃႈ တေၽဵဝ်ႈမူၺ်ႉယႃႈမဝ်းၵမ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၵႃးတူဝ်တၢင်ႇယႃႈမဝ်းၵမ်ပိၼ်ႈၼႆလႄႈ ႁဵတ်းႁႂ်ႈမီးလွင်ႈတီႉၺွပ်းလႆႈယႃႈမဝ်းၵမ် ယႃႈၽိၼ်ႇၽိူၵ်ႇ 200 ၵီႇလူဝ်ႇၵရမ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸႂ်ၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။